ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၵၢပ်ႈၵႃႇလတွၼ်ႈလဵဝ် ပဵၼ်ဢၼ်လီၵူဝ်လီႁႆႈၼႃႇတႄႉၶႃႈၼေႃႈ။ ႁဝ်းၶႃႈလႆႈႁၼ် တၢင်းဢၼ်ၵိၼ်သုၵ်းၵိၼ်လၢပ်ႇ မီးၼမ်ၼႃႇတႄႉတႄႉ။ ၵွပ်ႈပိူဝ်ႈတၢင်းဢၼ်ၵိၼ်သုၵ်းၵိၼ်လၢပ်ႇၼၼ်ႉ မီးၼမ်ၼႃႇလႄႈ တၢင်းဢၼ်ဢမ်ႇတြႃးၼႆႉၵေႃႈ မီးမႃးၼမ်တႄႉတႄႉၶႃႈယဝ်ႉ။ ၵေႃႉဢၼ်ၵိုင်ႇထိုၵ်း ဢၼ်လႆႈၼႆၵေႃႈဢမ်ႇလႆႈ၊ ဢမ်ႇၵိုင်ႇထိုၵ်းလႆႈၼႆၵေႃႈလႆႈၼႆၵေႃႈမီး။ လွင်ႈတၢင်းဢၼ်ဢမ်ႇတြႃးၸိူဝ်းၼႆႉ ပဵၼ်မႃးၵွပ်ႈပိူဝ်ႈ ၵိၼ်သုၵ်းၵိၼ်လၢပ်ႇလႄႈ ဢၵျၢင်ႉၸရိတ်ႉတၵူၼ်းၼႆႉၵေႃႈ လူႉၵႂႃႇ လႅဝ်ၵႂႃႇ မီးၼမ်တႄႉတႄႉ။ ဢမ်ႇတုၵ်ႉၶၵေႃႈလႆႈတုၵ်ႉၶ မီးတႃႇတၢင်းယၢပ်ႇတၢင်းၽိုတ်ႇ ၼမ်တႄႉတႄႉၶႃႈ။ တၢင်းၵိၼ်သုၵ်းၵိၼ်လၢပ်ႇဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇၼႆ။ ၵိၼ်သုၵ်းၵိၼ်လၢပ်ႇဢၼ်ဝႃႈၼၼ်ႉ ႁဵတ်းဢၼ်ဢမ်ႇတြႃး ၵွပ်ႈပိူဝ်ႈလႆႈၵိၼ်သုၵ်းၵိၼ်လၢပ်ႇတီႈပိူၼ်ႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ ဢၼ်ဢမ်ႇသိုဝ်ႈဢမ်ႇတေႃႇ။ ပေႃးဢမ်ႇလႆႈၵိၼ်သုၵ်းၵိၼ်လၢပ်ႇၼႆ ဢမ်ႇႁဵတ်းပၼ်ပိူၼ်ႈ ၼႆႉပဵၼ်ၵိၼ်သုၵ်းၵိၼ်လၢပ်ႇၶႃႈယဝ်ႉ။ ၵွပ်ႈပိူဝ်ႈၵိၼ်သုၵ်းၵိၼ်လၢပ်ႇလႄႈ ၵိုင်ႇထိုၵ်းလႆႈၵေႃႈဢမ်ႇလႆႈ ဢမ်ႇၵိုင်ႇထိုၵ်းလႆႈၸိူဝ်းၼၼ်ႉၵေႃႈလႆႈၵႂႃႇ ၼႆၵေႃႈ ယၢမ်ႈလႆႈႁၼ်။ ႁဵတ်းသင်ၼႆသမ်ႉ ၵိၼ်သုၵ်းၵိၼ်လၢပ်ႇၸိူဝ်းၼႆႉၼႃႇ။ ၵွပ်ႈပိူဝ်ႈဝႃႈ ၶႂ်ႈလႆႈလၢႆလၢႆ ၶွင်ၶူဝ်းငိုၼ်းၶမ်း ဢုတ်ႉၸႃႇပိတ်ႉၸီးတီႈပိူၼ်ႈ။ ပဵၵ်ႉသမ်ႉဝႃႈ ဢမ်ႇထုၵ်ႇလီႁဵတ်းသေတႃႉၵေႃႈ ႁဵတ်းၵွပ်ႈပိူဝ်ႈၶႂ်ႈလႆႈ။ မိူၼ်ၸိူင်ႉၼင်ႇ ၵေႃႉဢၼ်မီးဢေႃးၸႃႇဢႃႇၼႃႇပႃႇဝႃႇ ၵေႃႉဢၼ်ပဵၼ်ၵူၼ်းယႂ်ႇၵူၼ်းလူင် ၶဝ်ၼႆႉ တူၺ်းၼႃႈငိုၼ်း တူၺ်းၼႃႈလၢၵ်ႈသွင်ႇ ၵိၼ်သုၵ်းၵိၼ်လၢပ်ႇသေလႄႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈတၢင်ႇၵေႃႉ ႁႂ်ႈပိူၼ်ႈပေႃးလႆႈ ႁႆႈႁွင်ႉပွင်ႉၶၢင်း ယၢပ်ႇၸႂ်တုၵ်ႉၶၸိူဝ်းၼႆႉ။ တၢင်းဢၼ်ၵိၼ်သုၵ်းၵိၼ်လၢပ်ႇၼႆႉ ဢမ်ႇလီသေဢိတ်းၶႃႈ။ ပဵၼ်တၢင်းဢၼ်ဢမ်ႇတြႃး ပဵၼ်ဢပျတ်ႈ ပဵၼ်ဢၼ်ၵိၼ်သုၵ်းၵိၼ်လၢပ်ႇလႄႈ လႆႈမႃးၸိူဝ်းၼၼ်ႉ ငိုၼ်းၶမ်းဢုတ်ႉၸႃႇၸိူဝ်းၼၼ်ႉၵေႃႈ ပဵၼ်ဢမင်ႇၵလႃႇၶႃႈ ဢမ်ႇၸႂ်ႈမင်ႇၵလႃႇ တေၵိၼ်လႆႈႁိုင်ၵႃႈႁိုဝ်။ ၵေႃႉဢၼ်ဢမ်ႇပၼ်လႆႈ ဢမ်ႇပၼ်လႆႈသုၵ်း ဢမ်ႇပၼ်လႆႈလၢပ်ႇ ဢမ်ႇပၼ်လႆႈလၢၵ်ႈသွင်ႇၼၼ်ႉ ဢမ်ႇၸၢင်ႈလႆႈၵႃႈသင်ယဝ်ႉ။ ႁဝ်းၶႃႈယၢမ်ႈထူပ်း ယၢမ်ႈၺႃးမႃး ၼမ်ၼႃႇတႄႉတႄႉၶႃႈၼေႃႈ။ မိူၼ်ၵႂၢမ်းၶဝ်ဝႃႈ လၽေးၽူဝ်း ၼႄႉၼႄႉပႃးပႃး ဝႃႈၼႆၵေႃႈ ယၢမ်ႈငိၼ်းၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႃႈၼမ်ႉလဵင်ႉၼမ်ႉမၢၵ်ႇ ပၼ်ဢိတ်း ဢိတ်းၼိုင်ႈၵေႃႈဢမ်ႇၸႂ်ႈ၊ မၢင်ပွၵ်ႈလႆႈပၼ်ပဵၼ်ႁဵင် ပဵၼ်မုၼ်ႇပဵၼ်သႅၼ်ၼႆၵေႃႈမီးၼေႃႈ။ သူးလၢပ်ႇလူင်ၸိူဝ်းၼႆႉ ပေႃးဢမ်ႇပၼ်ၼႆၵေႃႈ ဢမ်ႇလႆႈ ဢမ်ႇလွတ်ႈ ၶဝ်တေဢဝ်မူတ်း တေတုၵ်ႉၶ။ ၵူၼ်းၵႃႉၵူၼ်းၶၢႆၸိူဝ်းၼႆႉၼႆၵေႃႈ လႆႈပၼ်သူးလၢပ်ႇတိၵ်းတိၵ်း၊ ပေႃးဢမ်ႇပၼ်ၼႆၵေႃႈ ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈသိုဝ်ႉၸၢင်ႈၶၢႆ၊ ႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်း၊ ပဵၼ်ဢၼ်ယၢပ်ႇၸႂ်။ လႆႈပၼ်သူးပၼ်လၢပ်ႇယူႇတိၵ်းတိၵ်း ၵူႈတီႈၵူႈလႅၼ်။ ပီႈၼွင်ႉၶဝ် ၵိၼ်သူးၵိၼ်လၢပ်ႇၼႆႉ ပုၼ်ႈႁဝ်းၵေႃႈဢမ်ႇလီ ပုၼ်ႈပိူၼ်ႈၵေႃႈဢမ်ႇလီ။ ဢၼ်ႁဝ်းၵိၼ်သူးၵိၼ်လၢပ်ႇလႆႈမႃးၸိူဝ်းၼၼ်ႉၵေႃႈ ဢမ်ႇမီးဢၵျူဝ်းသင်ၶႃႈ၊ ပဵၼ်ဝူတ်ႈလူင် ပဵၼ်ဢပျတ်ႈလူင်ၵူၺ်း တူၵ်းမိူင်းငရၢႆးၶႃႈဢေႃႈ။ ၵေႃႉဢၼ်လႆႈပၼ်သူးပၼ်လၢပ်ႇၼၼ်ႉၵေႃႈ ဢမ်ႇလီၶႃႈ။ ၵွပ်ႈပိူဝ်ႈပၼ်သူးပၼ်လၢပ်ႇ လႆႈပူၼ်ႉၵႂႃႇ လႆႈပဵၼ်မႃးၼႆၵေႃႈ မၼ်းဢမ်ႇထုၵ်ႇဢမ်ႇမႅၼ်ႈၶႃႈ။ ၵေႃႉဢၼ်ဢမ်ႇပၼ်လႆႈၼၼ်ႉ ဢမ်ႇလႆႈယဝ်ႉ တုၵ်ႉၶယဝ်ႉ မၼ်းဢမ်ႇတြႃး။ ၵွပ်ႈပိူဝ်ႈၼႆ လွင်ႈတၢင်းၵိၼ်သူးၵိၼ်လၢပ်ႇၼႆႉၸိုင် ဢမ်ႇမႅၼ်ႈၵၼ်တင်းတြႃး ပဵၼ်ဢၼ်ဢမ်ႇလီ ပဵၼ်ဢပျတ်ႈ ႁဝ်းၶႃႈဢမ်ႇထုၵ်ႇလီႁဵတ်း။ ၵျၢမ်းတြႃးမျၢတ်ႈၽြႃးၸဝ်ႈယေႇသု မီးဝႆႉၸိူင်ႉႁိုဝ်ၶႃႈလႃႇ ၵပ်းၵၢႆႇလူၺ်ႈလွင်ႈ ၵိၼ်သူးၵိၼ်လၢပ်ႇလူင်ၸိူဝ်းၼႆႉ မီးၶႃႈဢေႃႈ။ ၼႂ်းၵျၢမ်းဢၼ်ႁေႃးတြႃး မၢႆ 27 ၶေႃႈ 25 ၼၼ်ႉ မီးဝႆႉဝႃႈ ႁႂ်ႈၵေႃႉဢၼ်ဢဝ်ၵႃႈမၼ်းၶၼ်မၼ်းလႄႈ ႁႂ်ႈလႆႈဢဝ်ဢသၢၵ်ႈၵူၼ်းၵေႃႉၼိုင်ႈ ဢၼ်ဢမ်ႇမီးဢပျတ်ႈတၢႆၼၼ်ႉ မီးဢမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆသေယဝ်ႉ ၵူၼ်းတင်းလၢႆ တၵ်းဢွၼ်ၵၼ် ႁပ်ႉတုင်းဢဝ်လႄႈဝႃႈ ဢႃႇမဵၼ်ႇ ဝႃႈၼင်ႇၼႆဢေႃႈ။ ၼႆႉပဵၼ်တၢင်းဢၼ်ပၼ်တြႃးဝႆႉတီႈႁဝ်းၶႃႈ မၢင်ၵေႃႉၼေႃႈ လီၵူဝ်ၼႃႇတႄႉ။ ၵိၼ်သူးၵိၼ်လၢပ်ႇသေလႄႈ ႁဵတ်းမိူၵ်ႈႁဵတ်းလိူင်ႈတေႃႇပိူၼ်ႈၵူၺ်းဢမ်ႇၵႃး ယင်းဢဝ်ဢသၢၵ်ႈပိူၼ်ႈတၢႆၶႃႈ။ ၼႆႉပဵၼ်ဢမင်ႇၵလႃႇလူင်ၶႃႈ။ ၵႃႈတီႈၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 23 ၶေႃႈ 8 ၼၼ်ႉၵေႃႈ မီးဝႆႉဝႃႈ မႂ်းဢမ်ႇလႆႈၵိၼ်လၢပ်ႇလၢၵ်ႈသွင်ႇ၊ လၢပ်ႇလၢၵ်ႈသွင်ႇၸိုင် ၸၢင်ႈႁႂ်ႈတႃၶဝ်ၸိူဝ်းဢၼ်မီးပိၺ်ႇၺႃႇၼၼ်ႉ လပ်းၵႂႃႇမွတ်ႇၵႂႃႇလႄႈ ၸၢင်ႈႁႂ်ႈၵႂၢမ်းၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ပိူင်ႈၵႂႃႇၽိတ်းၵႂႃႇဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈယဝ်ႉ။ လၢပ်ႇလၢၵ်ႈသွင်ႇၼၼ်ႉ ႁဵတ်းႁႂ်ႈၵူၼ်းမီးပိၺ်ႇၺႃႇ မိူၼ်ၼင်ႇၵူၼ်းဢၼ်တႃမွတ်ႇ ဢမ်ႇႁူႉ ဢၼ်ၸႅတ်ႈဢၼ်မၢၼ်ႇ ႁဵတ်းဢၼ်ဢမ်ႇတြႃး ၵွပ်ႈပိူဝ်ႈလႆႈၵိၼ်သူးၵိၼ်လၢပ်ႇလႄႈ ႁဵတ်းၽိတ်းႁဵတ်းပိူင်ႈၵႂႃႇ ႁဵတ်းဢၼ်ဢမ်ႇတြႃး ၸိူဝ်းၼၼ်ႉယဝ်ႉ။ ဢမ်ႇလႆႈၵိၼ်သူးၵိၼ်လၢပ်ႈၶႃႈ။ ၵႃႈတီႈၼႂ်းၵျၢမ်းသုတ်ႈတၢမ်ႇ မၢႆ 17 ၶေႃႈ 23 ၼၼ်ႉ မီးဝႆႉဝႃႈ ၵေႃႉဢၼ်ဢမ်ႇတြႃးၼၼ်ႉ ၸၢင်ႈၸူၵ်းဢဝ်လၢၵ်ႇသွင်ႇတၼ်းသူဝ်း ၵႃႈၼႂ်းထူင်သိူဝ်ႈ ၵႃႈတီႈႁူဝ်ဢူၵ်းပိူၼ်ႈ ႁႂ်ႈလႆႈယႃႉသဵၼ်ႈတၢင်းတြႃးပႅတ်ႈဢေႃႈ ဝႃႈၼႆၶႃႈ။ ၵေႃႉဢၼ်ၵိၼ်သူးၵိၼ်လၢပ်ႈၼၼ်ႉ ပဵၼ်ၵေႃႉဢၼ်ႁဵတ်းဢၼ်ဢမ်ႇတြႃး ဝႃႈၼႆၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းတေႇသၼႃႇ မၢႆ 7 ၶေႃႈ 7 ၼၼ်ႉ မီးဝႆႉဝႃႈ တၢင်းဢၼ်ၼိၵ်ႉၸၢၵ်ႈငႅၼ်းသေၼၼ်ႉ ၸၢင်ႈႁႂ်ႈၵေႃႉဢၼ်မီးပိင်ႇၺႃႇၼၼ်ႉ ယွင်ႇမႃးလႄႈ လၢၵ်ႇသွင်ႇတၼ်းသူဝ်းၵေႃႈ ၸၢင်ႈႁႂ်ႈႁူဝ်ၸႂ်လုတ်ႈႁၢမ်းၵႂႃႇဢေႃႈ ဝႃႈၼႆၶႃႈ။ သူးလၢပ်ႈၼၼ်ႉ ၸၢင်ႈႁႂ်ႈႁူဝ်ၸႂ်လုတ်ႈႁၢမ်း ဝႃႈၼႆၶႃႈ။ ၸႂ်ႈတႄႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၵွပ်ႈပိူဝ်ႈသူးလၢပ်ႈ ဢၼ်လႆႈၵိၼ်ၼၼ်ႉ ႁဵတ်းဢၼ်ဢမ်ႇတြႃး ဢမ်ႇမၢၼ်ႇဢမ်ႇမႅၼ်ႈ ဢမ်ႇသိုဝ်ႈဢမ်ႇတေႃႇ ႁဵတ်းၵူတ်ႉႁဵတ်းငေႃး။ တၢင်းဢၼ်ႁဵတ်းၵူတ်ႉႁဵတ်းငေႃးလႄႈ လႆႈမႃးသူးလၢပ်ႈ ဢုၵ်ႉၸႃႇပိတ်ႉၸီး ငိုၼ်းၶမ်းၸိူဝ်းၼၼ်ႉ ဢမ်ႇၸႂ်ႈမင်ႇၵလႃႇ ပဵၼ်ဢမင်ႇၵလႃႇၶႃႈ။ ပဵၵ်ႉသမ်ႉဝႃႈ လႆႈၵိၼ်လီ လႆႈၼုင်ႈလီ ယူႇလီသေတႃႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ တေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ၸႅတ်ႈသေၸီႇယၢင်ႇပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈ ဢၼ်ဢမ်ႇတြႃး ဢၼ်လႆႈႁဵတ်းပူၼ်ႉမႃးၸိူဝ်းၼၼ်ႉၶႃႈ။ တေလႆႈႁဵတ်းႁိုဝ် ဝႄႈပိူင်ႈ လွင်ႈတၢင်းဢၼ်ၵိၼ်သူးၵိၼ်လၢပ်ႈၼၼ်ႉၶႃႈလႃႇ။ ဢမ်ႇလႆႈ ဢမ်ႇမီး ဢမ်ႇပဵၼ်သင်။ ယႃႇပေၵိၼ်သူးၵိၼ်လၢပ်ႈတီႈပိူၼ်ႈသေလႄႈ ႁဵတ်းတၢင်းဢၼ်ဢမ်ႇတြႃးတေႃႇပိူၼ်ႈ။ ဢမ်ႇလႆႈ ဢမ်ႇမီး ၵေႃႈဢမ်ႇပဵၼ်သင်။ ႁဵတ်းၸွမ်းတြႃး ဢၼ်သိုဝ်ႈတေႃႇ မၢၼ်ႇမၢၼ်ႇမႅၼ်ႈမႅၼ်ႈ သိုဝ်ႈသိုဝ်ႈၸႂ်ႈၸႂ်ႈသေၵမ်း။ ၵွပ်ႈပိူဝ်ႈၵိၼ်သူးၵိၼ်လၢပ်ႈလႄႈ ပိူၼ်ႈၵေႃႈဢမ်ႇလူဝ်ႇဢမ်ႇၵဵၵ်ႉ ပိူၼ်ႈၵေႃႈဢမ်ႇပျေႃႇ။ ၵွပ်ႈပိူဝ်ႈၵိၼ်သူးၵိၼ်လၢပ်ႈလႄႈ လႆႈမႃးၸိူဝ်းၼၼ်ႉၵေႃႈ ဢမ်ႇပဵၼ်ဢၵျူဝ်းမင်ႇၵလႃႇတီႈႁဝ်း တေပဵၼ်ဝူတ်ႈဢပျတ်ႈလူင်။ ၽြႃးပဵၼ်ၸဝ်ႈၼႆႉၵေႃႈ မၼ်းၸဝ်ႈတေၸႅတ်ႈသေၸီႇယၢင်ႇၸွမ်းၼင်ႇ လွင်ႈတၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇတြႃး ဢၼ်ႁဵတ်းမႃးၸိူဝ်းၼၼ်ႉယဝ်ႉ။ ႁဝ်းၶႃႈသူးတွင်းမုင်ႈမွင်း ၶဝ်ၸိူဝ်းမေႃၵိၼ်သူးၵိၼ်လၢပ်ႈၸိူဝ်းၼၼ်ႉၵေႃႈ ႁႂ်ႈလႆႈတိုတ်းတွၼ်ႇပႅတ်ႈ ၵိုတ်းသဝ်းဝႆႉလႄႈ ယႃႇပေၵိၼ်သူးၵိၼ်လၢပ်ႈထႅင်ႈသေပွၵ်ႈၶႃႈယဝ်ႉ။ ႁႂ်ႈလႆႈမီးတြႃးတၢင်းဢၼ်သိုဝ်ႈတေႃႇ မီးၸႂ်ဢၼ်ဢီးလူပိူၼ်ႈသေလႄႈ ၸွႆႈထႅမ်မႃႉၸႃႉပိူၼ်ႈ ၵိုင်ႇႁဵတ်းပၼ်လႆႈၵေႃႈႁဵတ်းပၼ် ဢမ်ႇၸၢင်ႈႁဵတ်းၼႆလႄႈၵေႃႈ ဢမ်ႇႁဵတ်း။ ယႃႇပေတူၺ်းၼႃႈငိုၼ်းၼႃႈၶမ်း ယႃႇပေတူၺ်းသူးလၢပ်ႈ ၶွင်ၽၢၵ်ႇလၢၵ်ႈသွင်ႇသေလႄႈ ႁဵတ်းဢၼ်ဢမ်ႇမၢၼ်ႇဢမ်ႇမႅၼ်ႈ ဢမ်ႇသိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ။ သူးတွင်းမုင်ႈမွင်း ႁႂ်ႈပီႈၼွင်ႉတႆးႁဝ်းၶဝ်ၵူႈၵေႃႉ လႆႈလွတ်ႈသေတၢင်းဢၼ်ဢမ်ႇတြႃး လႆႈလွတ်ႈသေတၢင်းဢၼ်ၵိၼ်သူးၵိၼ်လၢပ်ႈသေလႄႈ ႁႂ်ႈလႆႈယူႇၸမ်ၸႃး ယူႇသဝ်းမူၼ်ႈပျေႃႇ လီလီငၢမ်းငၢမ်း ၼႂ်းၵျေးၸူးမႅတ်ႉတႃႇ တြႃးတၢင်းဢၼ်သိုဝ်ႈတေႃႇၽြႃးပဵၼ်ၸဝ်ႈလႄႈ ၼင်ႇၵၼ်ၵၼ်ႁၵ်ႉၵၼ် ၼင်ႇၵၼ်ၵၼ်ၸွႆႈၵၼ်ထႅမ်ၵၼ် ၼင်ႇၵၼ်ၵၼ်ႁဵတ်းဢၵျူဝ်းမင်ႇၵလႃႇတီႈၵၼ်သေလႄႈ ၸုၼ်ႉပႅတ်ႈပႄႇပႅတ်ႈလွင်ႈတၢင်း ၵိၼ်သူးၵိၼ်လၢပ်ႈ လၢၵ်ႈသွင်ႇၸိူဝ်းၼၼ်ႉသေၵမ်း ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈတွႆႇမႅၼ်ႈႁဝ်းၶႃႈ ဢိတ်းၼိုင်ႈၶႃႈ။ ၼႂ်းမိူင်းလေႃးၵႃႉၼႆႉ ၸဵမ်ဝႆႉဢၼ်ႁၢႆမိူဝ်း သူဢဝ်ၶႃႈသွင်ဝႃႈယဝ်ႉ။ ၶႃႈၸဝ်ႈလႆႈၽိတ်းပိူင် ႁဵတ်းမိူဝ်းႁဵတ်းရိူင်ႈလႄႈ တူၵ်းတူင်ႇယူႇၼႂ်းဢပျႅတ်ႈ။ ယေႇသု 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 ၸဝ်ႈၶရိၸ်ႈ ဢဵတ်းလူၵဝ်ၶႃႈသေၵမ်း။ ပွႆႇလူတ်ႉဢပျႅတ်ႈၶႃႈ ႁႂ်ႈၶႃႈဢၼ်မႅတ်ႉတႃႇ ၸဝ်ႈႁဝ်းၵၼ်ၼိူဝ်ၵဝ်ၶႃႈ။ ၶႃႈၸဝ်ႈယွၼ်းသူးတွင်း မုင်ႈမွင်း ၸဝ်ႈဢဵတ်းလူ ပွႆႇလူတ်ႉဢပျႅတ်ႈၶႃႈယူႇ။ ႁႂ်ႈလႆႈယွၼ်းတွင်းပၼ် ၸဝ်ႈပၼ်တၢင်းၵႄႇၶျေႃး ႁႂ်ႈၶႃႈလႆႈလွတ်ႈငဝ်းလၢႆး။ ယေႇသု ယေႇသု ၸဝ်ႈၽြႃးယေႇသု ၶႃႈႁူႉမႄႈၸဝ်ႈ လွတ်ႈဢွၵ်ႇၼႂ်းတုၵ်ႉၶ ပွတ်းထိုင်တီႈမိူင်းၶျၢမ်းသႃႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။